ၵိၼ်ၼႆႉႁႃႉ။ ၸဵင်းမႆႇ ဢႃႇလႃႇ မႆႈ ပဵၼ်မိူင်းမႆႈၼၼ်ႉၼႃႇဝႃႈ။ ၼႂ်းၸမ်တၢဝ်ႇႁူးၼႃႇ ၼႂ်းၸမ်တၢဝ်ႇႁူးၼႃႇ။ ဢၼ်ၼႆႉ ပႃႈယွႆႉၶဝ်သိုဝ်ႉ ဢၼ်ၼႆႉမႃးပၼ်ၼႃႇ တူဝ်ၽူႈဢုၼ်ႇၼႃႇ။ ၼႂ်းၸမ်တၢဝ်ႇႁူး ၸဝ်ႈထူဝ်ႇၽူႈၶဝ်ႈသွႆး မိူင်းၵိုင်။ ၶႂ်ႈၵိၼ်ဢဝ်ၼႃႇ။ ႁႃႉ ၶဝ်ပႆတွင်ႉမႆႈၼႃႇ။ ၶႂ်ႈၵိၼ်။ ပႆ။ ၸဝ်ႈ ပေႃးယူႇမိူင်းႁဝ်း တတ်းၶူၼ်ႁူဝ်ၸိူင်ႉၼႆ။ ႁဝ်းၵေႃႈၵူၼ်းယွင်ႇၼႃႇ။ မၼ်းတေဝႃႈ ၵူၼ်းယွင်ႇၼႃႇ။ တီႈတဵင်ႈတတ်းၵေႃႈ ဢမ်ႇပဵၼ်ယၢင်ႇ ၼႆႉ ႁႂ်ႈၼႆႉ ၵူၼ်းထဝ်ႈၼႆႉ မၼ်းလႆႈၸုမ်းၶၢဝ်းယၢမ်းလုမ်းလႃးဢေႃႈ။ တိုၼ်ႇၶိုၼ်ႈမႃးၵေႃႈ လၢင်ႉၼႃႈလၢင်ႉတႃ ဢဝ်မိုဝ်းသၢင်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 ၵေႃႈယဝ်ႉလႄႈ။ ဝၢၼ်ၼႃႇမႄႈ။ ႁႃႉ။ ဢေးၸေႃးလႄႈ။ မၼ်းတွင်ႈသူၼႆႉ ၶဝ်ၸိုဝ်ႈ ဝၢၼ်ၼႆႉ ဝၢၼ်ၼႃႇ။